မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈတၼ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ဝၼ်းထီႉ 28 လိူၼ်ထူၼ်ႈ 6 ပီ 2020 ၼႆႉၶႃႈၼေႃႈ။ ၸဝ်ႈၶူးဝႃးႁဝ်းၶႃႈ ဝတ်ႉထႃႈၵတၢတ်ႇ ဢွၼ်ႁူဝ်ၼမ်းၼႃႈႁဝ်းၶႃႈ ပီႈၼွင်ႉတႆးသေ လႆႈမႃးၸႅၵ်ႇၶွင် ပၼ်ပီႈၼွင်ႉၶဝ် တီႈဢၼ်တူၵ်းၵၢၼ်တူၵ်းငၢၼ်း တီႈမူႇဝၢၼ်ႈထႃႈသႃလႃး ဢမ်းၽိူဝ်းမိူင်း ၸင်ႇဝတ်ႉၶျဵင်းမႆႇၼႆႉၶႃႈၼေႃႈ။ သေဝဵင်းမိူင်းသေ တွၼ်ႈၵဵင်းမႆႇၶႃႈ။ မိူဝ်ႈၼႆႉ ႁဝ်းၶႃႈ ပီႈၼွင်ႉတႆးၼႆႉၵေႃႈ မႃးၵၼ်လၢႆၵေႃႉလၢႆၵူၼ်း၊ ႁဝ်းၶႃႈမႃးၵၼ် 30-40 မိူၼ်ၵၼ်ၼႆႉၶႃႈၼေႃႈ။ ႁဝ်းၶႃႈမႃးၸႅၵ်ႇပၼ်ပီႈၼွင်ႉႁဝ်းၶဝ် တီႈဢၼ်တိုၵ်ႉတူၵ်းၵၢၼ်တူၵ်းငၢၼ်းၼႆႉၶႃႈဢေႃႈ။ ဢဝ်မႃးလဵၵ်ႉလဵၵ်ႉ ဢဝ်ဢၢႆႉတိမ်းလႄႈ။ ၸူၵ်ႈလီၵၼ်ၼေႃႈ ယုမ်ႇၼေႃႈ ၸူၵ်ႈလီၵၼ်။ ဢေႃႈၶႃႈ တီႈၼႆႈၵေႃႈ ပဵၼ်မူႇဝၢၼ်ႈထႃႈသႃလႃးၼႆႉၶႃႈၼေႃႈ၊ ပဵၼ်သေဝဵင်းမိူင်း သေတွၼ်ႈၵဵင်းမႆႇၼႆႉၶႃႈ။ မိူဝ်ႈၼႆႉၼႆႉၵေႃႈ ၸဝ်ႈၶူးဝႃးႁဝ်းၶႃႈ ၸွမ်ၵွၼ်းၵျွင်းဝတ်ႉထႃႈၵတၢတ်ႇ ဝဵင်းၵဵင်းမႆႇ ဢွၼ်ႁူဝ်ၼမ်းၼႃႈႁဝ်းၶႃႈ ပီႈၼွင်ႉတႆး လၢႆတီႈလၢႆတၢင်း လၢႆၵေႃႉလၢႆၵူၼ်းသေယဝ်ႉ လႆႈမႃးၸႅၵ်ႇၶွင်ပၼ် ပီႈၼွင်ႉတႆးႁဝ်းၶဝ် မီးဝႆႉယူႇတီႈမူႇဝၢၼ်ႈထႃႈသႃလႃးၼႆႉၼႆၶႃႈဢေႃႈ။ မိူဝ်ႈၼႆႉၼႆႉၵေႃႈ ႁဝ်းၶႃႈပီႈၼွင်ႉ ယွၼ်းသူးပၼ် ပီႈၼွင်ႉၼွင်ႉၶဝ် ၸိူဝ်းႁဵတ်းၵၢၼ်တီႈၼႂ်းၵဵင်းမႆႇ ၵူႈၵေႃႉၵူႈၵူၼ်း ႁႂ်ႈႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵၼ်။ တွၼ်ႈတႃႇမိူဝ်ႈၵမ်းၼႆႉ မိူဝ်ႈၼႆႉ ၶႃႈႁဝ်း ၸၢႆးသႅၼ်မွင်း ယွၼ်းမႂ်ႇသုင်ၶႃႈ။ ၶႃႈ ၼွင်ႉသီဝၼ်း မႂ်ႇသုင်ၶႃႈ။ ၵူႈၵေႃႉၵူႈၵူၼ်းၼေႃႈ ၵၼ်လီၸႂ်ၼမ်လူၺ်ႈၼေႃႈ။ ၵၼ်ၸိူဝ်းၸိူဝ်း ၵၼ်ၵေႃႈ ပႆဢူၼ်ၵၼ်လႆႈ ပႆၵႃႉပႆၶၢႆၵေႃႈ မႅၼ်ႈတႅၵ်ႇ တီႈလူၵ်ႈၵႃႈ ယႃႇမႃးၸပ်းၼိူဝ်ႉၸပ်းတူဝ် ၸတႃႇရေႃး ထမ်ႇမႃႇ ဝတ်ႉထၼ်ႇတိ ဢႃႇယု ဢႃႇယု ဝၼ်ႇၼေႃး သုၶင်ႇ ပလင်။ ၵဵပ်းတူဝ်ႈ ၵဵပ်းတူဝ်ႈ။ ၵဵပ်းတူဝ်ႈ ၵႃႈၼႆႉ ႁဝ်းတေမိူဝ်းသၢၼ်ၵႃႇၾႄးၼေႃႈ။